မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းယႂ်ႇဝၼ်းလူင် ဝၼ်းလိူၼ်သီႇမူၼ်း ၶမ်ႈၶိုၼ်းၼႆႉၵေႃႈ ပဵၼ်ၶိုၼ်းဢၼ်လမ်ႇလွင်ႈ။ ၶိုၼ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼႆႉ တေမီးပိူင်ပဵၼ် ၵူပ်းၵိၼ်လိူၼ် လုၵ်ႈလိူၼ်ၼႆႉ ၸၢင်ႈပဵၼ်သီလႅင်ၵႂႃႇၼႆၶႃႈဢေႃႈ။ ၶိင်ႇၶၢဝ်းယၢမ်း တီႈဢၼ်ၵူပ်းၵိၼ်လိူၼ်တဵမ်တဵမ်တႄႉၵေႃႈ တေပဵၼ်ၶၢဝ်းၵၢင်ၶမ်ႈ 6 မူင်းပၢႆ 23 မိၼိတ်ႉ တေႃႇပေႃးႁွတ်ႈထိုင် 7 မူင်းပၢႆ 2 မိၼိတ်ႉ ႁိုင်ၼၢၼ်းယူႇမွၵ်ႈ 39 မိၼိတ်ႉ။ ၵူၺ်းၵႃႈဝႃႈ တီႈၼိုင်ႈလႄႈတီႈၼိုင်ႈ ၶိင်ႇၶၢဝ်းယၢမ်း ၸၢင်ႈမီးလွင်ႈပႅၵ်ႇပိူင်ႈၵၼ်။ ပီႈၼွင်ႉႁဝ်းၶႃႈ ဢဝ်တႃယူဝ်းယူဝ်းသေတူၺ်းၵေႃႈလႆႈ ယူႇတီႈလႂ်တၢင်းလႂ်သေတူၺ်းၵေႃႈလႆႈ ဢမ်ႇဝႃႈတေပဵၼ်မိူင်းတႆးႁႃႉ မိူင်းထႆးၼႆၶႃႈဢေႃႈ။ ၶမ်ႈၶိုၼ်းၼႆႉၶႃႈ လိူဝ်သေဝႃႈ ၵူပ်းၵိၼ်လိူၼ်ယဝ်ႉၼႆ ပေႃးဢဝ်တၢင်းယုမ်ႇယမ်ဝႃႈ ပေႃးဝႃႈၼႆၸိုင် ပဵၼ်ၶမ်ႈၶိုၼ်းဢၼ်ၵိုင်ႇလႅပ်ႈ တိူင်ႇၵၢဝ်ႇယွၼ်းသူး ဝူၺ်ႇဝႃႈၵုသူဝ်ႇပၼ် ၸဝ်ႈၵမ်ႇၼၢႆးဝဵၼ်းၼႆၶႃႈဢေႃႈ။ လွင်ႈဢၼ်ဢမ်ႇလီတင်းသဵင်ႈတင်းလူင် မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ႁႂ်ႈမၼ်းမူတ်းသဵင်ႈၵႂႃႇသေ သိုပ်ႇၼႆႉၵႂႃႇၵေႃႈ ႁႂ်ႈႁူပ်ႉထူပ်းၺႃး လွင်ႈလီ လွင်ႈၶိုၼ်ႈယႂ်ႇ လွင်ႈဢၼ်မီးတၢင်းသိူဝ်းၼႆၼၼ်ႉၶႃႈဢေႃႈ။ ၶၵ်ႉတွၼ်ႈမၼ်းၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ ႁဵတ်းလွင်ႈမူတ်းသႂ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပတ်းပတ်းၽဵဝ်ႈၽဵဝ်ႈ ၸဵတ်းၸဵတ်းထူထူ တၢင်းၼွၵ်ႈတၢင်းၼႂ်းၶႃႈၼေႃႈ ႁႂ်ႈမၼ်းပေႃးမူတ်းမူတ်းသႂ်သႂ် လူင်ဝႆႉႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လိူဝ်သေၼၼ်ႉ ၸႂ်ႁဝ်းၶႃႈၵေႃႈ ႁႂ်ႈမၼ်းမူတ်းမူတ်းသႂ်သႂ်ပႃးၼႆၶႃႈဝႃႈ။ ၶေႃႈထီႉသွင်ၶႃႈ ႁဵတ်းၵုသူဝ်ႇတၢင်းလီ ၼႂ်းဝၼ်းမိူဝ်ႈၼႆႉၼႆႉ သင်ဝႃႈမီးတိုဝ်ႉတၢင်း ပေႃးဝႃႈၼႆၸိုင် ႁဵတ်းၵုသူဝ်ႇတၢင်းလီ လူၺ်ႈလူႇတဵၼ်းႁႃႉ ၼမ်ႉမၼ်းတဵၼ်း ၵႃႈၾႆးတီႈဝတ်ႉတီႈၵျွင်း ဢမ်ႇၼၼ်ၵေႃႈ ပပ်ႉတႅမ်ႈဝႃႈ ၵမ်တႅမ်ႈပၼ်တီႈလုၵ်ႈဢွၼ်ႇႁဵၼ်းၶဝ် ၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယမ်ႉ လႄႈၸိူဝ်းၼႆႉၼေႃႈ ၸွမ်းၼင်ႇတီႈႁဝ်းၶႃႈပွင်ပဵၼ်လႆႈၼႆၶႃႈဢေႃႈ။ ႁဵတ်းၵုသူဝ်ႇတၢင်းလီ ၼႂ်းဝၼ်းမိူဝ်ႈၼႆႉၵေႃႈ မၼ်းပဵၼ်လွင်ႈ တေလႆႈဝႃႈၸိူင်ႉႁိုဝ် လွင်ႈတီႈႁဝ်းၶႃႈလႆႈတူင်ႉၼိုင် ႁဵတ်းၵုသူဝ်ႇတၢင်းလီၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ ဢူဝ်း ႁဝ်းဢမ်ႇလႆႈၵႂႃႇဝတ်ႉၵႂႃႇၵျွင်း ဢမ်ႇလႆႈၵႂႃႇလူႇတီႈၼၼ်ႈတီႈၼၼ်ႈၼႆၵေႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ သင်ဝႃႈႁဝ်းၶႃႈၶႂ်ႈႁဵတ်းၼႆ ႁဝ်းၶႃႈမီးၼမ်ႉဢွၼ်ႇၵွၵ်းၼိုင်ႈ ယိုၼ်ႈမႅင်ႇပိူၼ်ႈ မီးမၢၵ်ႇမူင်ႈႁူၺ်ႇၼိုင်ႈ မႅင်ႇဢူၺ်းၵေႃႉၵိၼ် လႄႈၸိူဝ်းၼႆႉၵေႃႈ မၼ်းပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီမိူၼ်ၵၼ်ယဝ်ႉၼႆၶႃႈ။ ၶေႃႈထီႉသၢမ်ၶႃႈ ႁၵ်ႉသႃပၢႆးၸႂ်တူဝ်ၸဝ်ႈၵဝ်ႇၼႆၶႃႈဢေႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉၶႃႈ ဢမ်ႇၵႃးဝၼ်းမိူဝ်ႈၼႆႉၵူၺ်း ဝၼ်းလႂ်ၵေႃႈယဝ်ႉၶႃႈၼေႃႈ ပေႃးဝႃႈႁဝ်းၶႃႈငိူင်ႉလႆႈ မိူၼ်ၸိူင်ႉၼင်ႇ ပွင်ႉပွင်ႉလႃႇလႃႇ ဢၼ်ၼႆႉမၼ်းပၼ်ၽွၼ်းလီသင်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပွင်ႉပွင်ႉလႃႇလႃႇၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈယၢမ်ႈၵူၺ်းဢမ်ႇၵႃး ပိူၼ်ႈၵေႃႈဢမ်ႇၶႂ်ႈငိၼ်းၶႃႈၼေႃႈ။ ၵူၼ်းၼႂ်းႁိူၼ်းႁဝ်းၵေႃႈဢမ်ႇၶႂ်ႈငိၼ်းၶႃႈၼႃႇ။ ပွင်ႉပွင်ႉ ပွင်ႉပွင်ႉလႃႇလႃႇ ယဝ်ႉၵေႃႈ ပေႃးဢဝ်တၢင်းယုမ်ႇယမ်ဝႃႈ ဢၼ်ပိူၼ်ႈဝႃႈ ဢၼ်ၽီထွတ်ႈၽီမႅတ်ႈ ဢၼ်ယူႇၸွမ်းႁေႃၸွမ်းႁိူၼ်းႁႃႉ ယူႇၸွမ်းႁိမ်းႁွမ်းႁဝ်းလႄႈၸိူဝ်းၼႆႉ ပိူၼ်ႈၵေႃႈလႅပ်ႈဢမ်ႇၶႂ်ႈငိၼ်းမိူၼ်ၵၼ်ၼႆၶႃႈၼေႃႈ။ ၶေႃႈၵႂၢမ်းပွင်ႉထႃႉလႃႇဝႃႈသင်ဝႃႈၸိူင်ႉၼႆၶႃႈ ႁႂ်ႈႁဝ်းၶႃႈငိူင်ႉၼႆဢေႃႈ။ ထီႉသွင်ၼႆၵေႃႈ ႁၢမ်ႈၶႃႈၸိုဝ်ႈၶၢႆသဵင်ၶႃႈ။ ၵေႃႉၼၼ်ႉပဵၼ်ၼႆ ၵေႃႉၼႆႉပဵၼ်ၼႆဝႃႈသင်ဝႃႈ ႁဵတ်းၸိူင်ႉၼႆ ၼႆၼၼ်ႉၼႃႇၼေႃႈ။ မၢင်ၵေႃႉၼႆႉ မီးၵႂၢမ်းထၢမ်ဝႃႈ ၵၢၼ်တီႈႁဝ်းၶႃႈလၢတ်ႈၶိူဝ်းပိူၼ်ႈလႄႈ ၶႃႈၸိုဝ်ႈၶၢႆသဵင်ပိူၼ်ႈၼႆႉ ၸွင်ႇမၼ်းမိူၼ်ၵၼ်ၼႆ ၶႃႈတၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ မိူၼ်ၸိူင်ႉၼင်ႇ ပေႃးႁဝ်းဢဝ်လွင်ႈတႄႉမၼ်းမႃးလၢတ်ႈၼႆ ဝူၼ်ႉဝႃႈမၼ်းၸႂ်ႈဝႃႈပဵၼ်ၶႃႈၸိုဝ်ႈၶၢႆသဵင်ၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းလၢတ်ႈၵဵဝ်ႇၵပ်းလွင်ႈၼၢင်းၵႃႉ ဢူဝ်း ၼၢင်းၵႃႉၼႆႉ မၼ်းၽုၵ်ႇၽၵ်းၵၢတ်ႇ ႁဵဝ်ႇၵေႃႈဢဝ်ၽၵ်းၵၢတ်ႇ ၵႂႃႇၶၢႆတီႈၼႂ်းၵၢတ်ႇဝႃႈ မၼ်းၵႆႉၵႄႈၼႄၼႆ ႁဵတ်းၸိူင်ႉၼႆၼႆႉ ဢမ်ႇသွၼ်ႇဝႃႈၶႃႈၸိုဝ်ႈၶၢႆသဵင်ၼေႃႈ။ ၸွင်ႇၸႂ်ႈၶႃႈ။ ဢၼ်ၶႃႈၸိုဝ်ႈၶၢႆသဵင်ၼႆႉ မၢႆထိုင်ဝႃႈ မိူၼ်ၼင်ႇလၢတ်ႈလွင်ႈလိမ်ႇလၵ်းပိူၼ်ႈ ႁဵတ်းၸိူင်ႉၼႆ မိူၼ်ၸိူင်ႉမၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်းလီယူႇ ၵူၺ်းၼႃႇဝႃႈ ၵႂႃႇဝႃႈပိူၼ်ႈလီၸိူင်ႉၼၼ်ၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ။ ၶေႃႈထီႉသၢမ် ယႃႇပေၵႂႃႇယိမ်ငိုၼ်းပိူၼ်ႈဝႃႈ ဢမ်ႇၼၼ် ပေႃးဝႃႈမီးၽူႈလႂ်ၽႂ်မႃးယိမ်ငိုၼ်းၵေႃႈ ယႃႇပေပၼ်ၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၼႃႇ ဝၼ်းထီႉ 3 ၼႆႉၼႆၶႃႈ တွၼ်ႈတႃႇၽူႈလႂ်ၽႂ် တီႈဢၼ်ၸၢင်ႈဢဝ်ငိုၼ်း ပေႃးတွၼ်ႈတွၼ်ႈၼိုင်ႈ မႃးသႂ်ႇဝႆႉၼႂ်းထူင်ငိုၼ်းၼႆၵေႃႈ ၶႅၼ်းလီၼႆၶႃႈဝႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မႄႈၼပ်ႉသွၼ်ႇငိုၼ်း မိူၼ်ၸိူင်ႉ မဵတ်ႉဝႃႇထႃႉ မဵတ်ႉႁႃႈဝႃႇထႃႉ ဢမ်ႇၼၼ်ၵေႃႈ ငိုၼ်း မၢင်ႁဵင် မၢင်ႁႃႈပၢၵ်ႇ ဝႃႈသင်မႃးၸႅၼ်ႇ ႁဵတ်းၼႆ ၶႅမ်ႉၶႅမ်ႉ ႁႂ်ႈၵေႃႈဝႆႉတီႈၼႂ်းထူင်ငိုၼ်း ႁႂ်ႈလွင်ႈမူတ်းသႂ်ထူင်ငိုၼ်း ႁဵတ်းၼႆၶႃႈၵေႃႈၼေႃႈ။ ၶႂ်ႈဝႃႈၼႆ ဢၼ်ၼႆႉၵေႃႈ ၶႅၼ်းလီဝႃႈ။ ၵေႃႈထႅင်ႈဢၼ်ၼိုင်ႈၵေႃႈ ယႃႇပေလၢတ်ႈလွင်ႈတီႈဢၼ်ဢမ်ႇလီ ၵႂၢမ်းထႆးၶဝ်ႁွင်ႉဝႃႈ ၽူတ်ႉလူပ်း ၼႆၶႃႈဝႃႈ တၢင်းဢင်းၵိတ်ႉတေႁွင်ႉဝႃႈ ၼႅၵ်ႉၵႃႇတိပ်ႉ ၸိူင်ႉၼႆ လၢတ်ႈဢမ်ႇလီဢမ်ႇလၵ်းဢႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵူၼ်းၵေႃႉၼိုင်ႈ တေၵႂႃႇၶၢႆၽၵ်းၶဵဝ်ၼႆၼႃႇ ဢူဝ်း ယႃႇပေၵႂႃႇ ပေႃးၶၢႆၵမ်းၶၢတ်ႇ ၵမ်းတႄႉ သုမ်းဢလၢင်းမႃးၼေႃႈ ၼၼ်ႉ မီးၵူၼ်းသိုဝ်ႉၼၼ်ႉ ပဵၼ်ၼီႈပဵၼ်ၼႆၼၼ်ႉ ၵႂႃႇၸွမ်းတၢင်းၵေႃႈ သတိၼႃႇ ၵူဝ်ၺႃးၵူၼ်းလၵ်ႉၸွမ်းတၢင်း လၢတ်ႈၵႂႃႇၼႂ်းတၢင်းတီႈဢမ်ႇလီၸိူင်ႉၼႆ ဢၼ်ၼႆႉ ယႃႇပေလၢတ်ႈၼႆၶႃႈဝႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈသမ်ႉ ယႃႇပေၸႂ်ၸႃႉ ယႃႇပေၸႂ်လမ် ယႃႇပေတေႃးသ မေႃးႁ ႁဵတ်းၼႆဢေႃႈ။ ဢၼ်ၼႆႉ ႁဝ်းၶႃႈမူၼ်ႉမႄးၸႂ်ႁဝ်းၸိူင်ႉၼႆလႄႈၼႆၶႃႈ။ ဢၼ်ၼႆႉတွၼ်ႈၼိုင်ႈၼႃႇ။ ၵမ်းၼႆႉ တွၼ်ႈထီႉသီႇ တွၼ်ႈထီႉသီႇမႃးယဝ်ႉ တင်ႈသမႃႇထိလီလီ ဝႆႉၸႂ်ၵတ်းၸႂ်ယဵၼ်သေ ယဝ်ႉၵေႃႈၼႆႉ ပွႆႇဝၢင်းၶႂၢင်းပၼ်တူဝ်ၸဝ်ႈၵဝ်ႇ။ ဢၼ်ၼႆႉ လမ်ႇလွင်ႈတႄႉတႄႉၶႃႈၼႃႇ ၵူႈၵေႃႉ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈ ၵူႈၵေႃႉၼႆႉ ဢမ်ႇဝႃႈၽႂ်ၵေႃႈယဝ်ႉၶႃႈၼႃႇ ႁႂ်ႈမၼ်းပေႃးလီ ၵူႈလွင်ႈၵူႈမဵဝ်းၼႆႉ မၼ်းပဵၼ်ၵႂႃႇဢမ်ႇလႆႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းလႅပ်ႈတေၸၢင်ႈႁဵတ်းၽိတ်းဝႆႉလႄႈၵေႃႈမီး ဢမ်ႇၸႂ်ႈႁႃႉ။ မၢင်ၵေႃႉၼႆႉၶႃႈၼႃႇ ဝူၼ်ႉၶိုၼ်းလွင်ႈဢၼ်ၸဝ်ႈၵဝ်ႇလႆႈႁဵတ်းၽိတ်းႁဵတ်းပိူင်ႈမႃးသေ ဢဝ်တွင်းၵိုမ်းဝႆႉၼႂ်းၸႂ်ယူႇတႃႇသေႇ။ ဝူၼ်ႉမိူဝ်ႈလႂ်ၵေႃႈ တိူဝ်ႉၸႂ်မိူဝ်ႈၼၼ်ႉ၊ ဝူၼ်ႉမိူဝ်ႈလႂ်ၵေႃႈ ၸႂ်လမ်တူဝ်ၸဝ်ႈၵဝ်ႇမိူဝ်ႈၼၼ်ႉ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ တူဝ်ယၢင်ႇပိူင်တႅၵ်ႈမၼ်း ယၢမ်ႈၵႂႃႇလၵ်ႉၶူဝ်းပိူၼ်ႈၼႆလႄႈၼေႃႈ၊ ယၢမ်ႈၵႂႃႇလၵ်ႉၶူဝ်းပိူၼ်ႈၼႆ ဝူၼ်ႉမိူဝ်ႈလႂ်ၵေႃႈ ၸႂ်လမ်ယူႇမိူဝ်ႈၼၼ်ႉ၊ ဝူၼ်ႉမိူဝ်ႈလႂ်ၵေႃႈ ဢမ်ႇၵျေႃႇဢမ်ႇသိူဝ်းႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းပူၼ်ႉၵႂႃႇယဝ်ႉလႄႈၼေႃႈ၊ မၼ်းတေၵႂႃႇၵႄႈၶႆၶိုၼ်းၼႆ မၼ်းၵေႃႈသမ်ႉဢမ်ႇၸၢင်ႈယဝ်ႉၼႆသေလႄႈ ပွႆႇဝၢင်းၶႂၢင်းပၼ်ႁေ ယဝ်ႉၵေႃႈ ဢဝ်မႃးပဵၼ်တွၼ်ႈသွၼ်ဝႃႈ သိုပ်ႇၼႆႉၵႂႃႇၼႆႉ ႁဝ်းတေဢမ်ႇႁဵတ်းထႅင်ႈယဝ်ႉ ၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်း လိူဝ်သေၼၼ်ႉ မၢင်ၵေႃႉမၢင်ၵူၼ်း ယၢမ်ႈႁဵတ်းၽိတ်း တၢင်ႇၸိူဝ်ႉတၢင်ႇပိူင်ၵေႃႈ မိူၼ်ၵၼ်ၶႃႈ။ ဢဝ်ပဵၼ်တွၼ်ႈသွၼ် ၵူၺ်းၵႃႈဝႃႈ ဢမ်ႇၸႂ်ႈလႄႈဝႃႈ ဢဝ်မႃးၶမ်ၸႂ် ႁႂ်ႈၸႂ်လမ်တူဝ်ၸဝ်ႈၵဝ်ႇယူႇတိၵ်းတိၵ်းၼႆဢေႃႈ။ ပွင်ႇဝႃႈ ပွႆႇဝၢင်းၶႂၢင်းပၼ်တူဝ်ၸဝ်ႈၵဝ်ႇလႄႈဝႃႈ။ ၵမ်းၼႆႉ ထီႉသွင်သမ်ႉ ႁဝ်းလူဝ်ႇပွႆႇဝၢင်းၶႂၢင်းမႅင်ႇပိူၼ်ႈၶႃႈ။ မၢင်ပွၵ်ႈမၢင်လႂ် ႁဝ်းၵေႃႈယၢမ်ႈၽိတ်းပိူၼ်ႈၼေႃႈ၊ ပိူၼ်ႈၵေႃႈယၢမ်ႈၽိတ်းႁဝ်း၊ ပိူၼ်ႈဝႃႈႁဝ်း သင်သိင်ႁဝ်း ႁဵတ်းၸိူင်ႉၼႆႁေလႄႈ မၢင်ၸိူဝ်းၼႆႉၶႃႈၼႃႇ ဢဝ်သိမ်းဝႆႉၼႂ်းၸႂ်ယူႇတႃႇသေႇ။ ဢူၺ်း ဢီႈၼၼ်ႉမၼ်းဝႃႈႁဝ်း ႁေ ဝၼ်းဝၼ်း ႁဝ်းလႆႈတွပ်ႇၸႃးမၼ်းၶိုၼ်း၊ ပွႆႇႁဝ်းလႆႈတိုဝ်ႉတၢင်းၵွၼ်ႇ ႁဝ်းလႆႈတွပ်ႇမၼ်းၶိုၼ်း ႁႂ်ႈၼႆႉ ဢဝ်မႃးၸႂ်လမ်ယူႇတိၵ်းတိၵ်းၼႆ မၼ်းတေႁဵတ်းႁႂ်ႈႁဝ်းၼႆႉ ၼၵ်းဢူၵ်းၼၵ်းၸႂ်ၼႆၶႃႈၼေႃႈ။ လွင်ႈသုၵ်ႉယုင်ႈ လွင်ႈဢၼ်ဢမ်ႇလီဢမ်ႇလၵ်ႉ လွင်ႈဢၼ်ၸွမ်းႁဵတ်းႁႂ်ႈၸႂ်ႁဝ်းႁိူဝ်ႉ ၸႂ်ႁဝ်းၼၵ်းၼႆႉ ပေႃးဝႃႈႁဝ်းဢမ်ႇပွႆႇဝၢင်းၶႂၢင်းပႅတ်ႈလႆႈ ပေႃးဝႃႈၼႆၸိုင်ၼႆ ႁဝ်းၵေႃႈဢမ်ႇၸၢင်ႈႁပ်ႉလွင်ႈမႂ်ႇၶဝ်ႈမႃးလႆႈယဝ်ႉၼႆၶႃႈ။ ဢဝ်တိုဝ်ႉတၢင်းဝၼ်းမိူဝ်ႈၼႆႉသေၼႆ လွင်ႈဢမ်ႇလီဢမ်ႇလၵ်ႉ တင်းသဵင်ႈတင်းလူင်ၼႆႉ ပွႆႇပႅတ်ႈမူတ်းမူတ်းၶႃႈ။ ဝၢင်းၶႂၢင်းပၼ်ပႅတ်ႈမူတ်းမူတ်း ႁေၵေႃႈ သိုပ်ႇၼႆႉၵႂႃႇၵေႃႈ တႄႇတင်ႈၽဝၸၢတ်ႈပၢၼ်ဢၼ်မႂ်ႇၼႆၶႃႈဢေႃႈ။ ၵမ်းၼႆႉမႃးထီႉႁႃႈၶႃႈ။ ထီႉႁႃႈၼႆႉၼႆႉ ႁႂ်ႈပီႈၼွင်ႉၶႃႈ တႆႈတဵၼ်းၼိုင်ႈလႅမ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁွတ်ႈထိုင်မႃးၶိင်ႇၶၢဝ်းယၢမ်းၵၢင်ၶမ်ႈယဝ်ႉၶႃႈၼႃႇၼႆႉ ႁႂ်ႈပီႈၼွင်ႉၶႃႈ ၼင်ႈသမႃႇထိၼႆၶႃႈဢေႃႈ။ မိူဝ်ႈၶိင်ႇၶၢဝ်းတီႈလုၵ်ႈလိူၼ်ပဵၼ်သီလိူင်ဝႆႉၼၼ်ႉၶႃႈၼႃႇ ဢမ်ႇၼၼ်ၵေႃႈ မိူဝ်ႈၽွင်းတီႈၵူပ်းၵိၼ်လိူၼ်ဝႆႉယူႇၼၼ်ႉၼႆၶႃႈ ႁႂ်ႈပီႈၼွင်ႉၶႃႈ ၽႄႈမဵတ်ႉတႃႇပၼ်တူဝ်ၸဝ်ႈၵဝ်ႇလႄႈ ၵူၼ်းတၢင်ႇၵေႃႉ ၸဝ်ႈဝူတ်ႈၸဝ်ႈၵၢမ်ႇ ဝႃႈသင်ဝႃႈၸိူဝ်းၼႆႉၼႆၼႃႇ ႁႂ်ႈပီႈၼွင်ႉႁဝ်းၶႃႈ ႁေႃး ၼမေႃး တသ်ႉသ ၽၶဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆ သၢမ်ၵမ်းၶႃႈ။ ၵမ်းၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ တိူင်ႇၵၢဝ်ႇဝႃႈ ဝူတ်ႈဝဵၼ်းၵၢမ်ႇဢၼ်လႂ် တီႈဢၼ်ယၢမ်ႈႁဵတ်းပူၼ်ႉတီႈပူၼ်ႉလႅၼ်မၼ်းၵႂႃႇႁႃႉ၊ ဢမ်ႇၼၼ်ၵေႃႈ လႆႈလၢတ်ႈၸႃ လႆႈဝူၼ်ႉ လႆႈႁဵတ်းသၢင်ႈ ဢၼ်တုမ်ႉတိူဝ်ႉတေႃႇၽူႈလႂ်ၽႂ်သေ ဢမ်ႇဝႃႈ လူၺ်ႈတင်ႈၸႂ်ၵေႃႈလီ ဢမ်ႇလႆႈတင်ႈၸႂ်ၵေႃႈလီ ဢမ်ႇဝႃႈၸၢတ်ႈၼႆႉၵေႃႈလီ ၸၢတ်ႈတီႈပူၼ်ႉမႃးၵေႃႈယဝ်ႉ ယွၼ်းႁႂ်ႈၸဝ်ႈဝူတ်ႈၸဝ်ႈၵၢမ်ႇ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈႁဝ်းသေၵမ်း။ တင်ႈတႄႇဢဝ်မိူဝ်ႈလဵဝ်ၼႆႉၵႂႃႇ ယွၼ်းႁႂ်ႈဝူတ်ႈဝဵၼ်းၵၢမ်ႇဢၼ်ၼၵ်းဢၼ်ၼႃၼၼ်ႉ ႁႂ်ႈမၼ်းမဝ်မၢင်ၵႂႃႇသေ သင်ဝႃႈဝူတ်ႈဝဵၼ်းၵၢမ်ႇဢၼ်မီးဝႆႉမဝ်မဝ်ၼၼ်ႉၵေႃႈ ႁႂ်ႈမၼ်းႁၢႆလၢႆၵႂႃႇသေ ၶႅၼ်းတေႃႈပိုတ်ႇသဵၼ်ႈတၢင်းၽဝၸၢတ်ႈပၢၼ် ႁႂ်ႈၶႃႈႁဝ်းႁူပ်ႉထူပ်းၺႃး လွင်ႈလီ လွင်ႈၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈၼႆ ႁႂ်ႈပီႈၼွင်ႉၶႃႈ တိူင်ႇၵၢဝ်ႇၸိူင်ႉၼႆၼႆၶႃႈၼေႃႈ။ လိူဝ်သေၼၼ်ႉ သင်ဝႃႈပီႈၼွင်ႉၶႃႈ မီးၶေႃႈၵႂၢမ်းတိူင်ႇၵၢဝ်ႇထႅင်ႈ တၢင်ႇၸိူဝ်ႉတၢင်ႇပိူင်ၵေႃႈ ယူႇတီႈပီႈၼွင်ႉၶႃႈၵူၺ်းၼႆၶႃႈ။ ဢၼ်ၼႆႉတႄႉၵေႃႈ ပွတ်းတွၼ်ႈတွၼ်ႈၼိုင်ႈ ၶႃႈႁဝ်းၼႆႉၵေႃႈ ဢဝ်မႃးႁေႃးၼႄပၼ်ပီႈၼွင်ႉႁဝ်းၶႃႈ သိုပ်ႇမႃးပိုၼ်ၽႄႈၼႄပၼ်ၵၼ်ၵႂႃႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈၽဵၵ်ႉရႃႇၼီႇၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉဝႃႈ ႁဵတ်းၸိူင်ႉၼႆၶႃႈ။ သင်ႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃႇ။ လွင်ႈၼႆႉတႄႉၵေႃႈ ပေႃးယုမ်ႇၵေႃႈ မၼ်းယမ်ၼေႃႈ ပေႃးဝႃႈ ဢမ်ႇယုမ်ႇ ဢမ်ႇႁဵတ်း ဢမ်ႇႁၢင်ႈၼႆ မၼ်းၵေႃႈဢမ်ႇပဵၼ်ႁၢင်ႈၼႆၶႃႈၼေႃႈ၊ မၼ်းၵေႃႈဢမ်ႇသဵင်ႈငိုၼ်းသဵင်ႈတွင်းသင်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈႁဵတ်းၵႂႃႇယဝ်ႉ ႁဵတ်းႁႂ်ႈႁဝ်းၶႃႈ မၼ်းၵျေႃႇ မၼ်းမူၼ်ႈ မၼ်းသိူဝ်း ၸႂ်ႁဝ်းၶႃႈ သၢၵ်ႈသႃႇမႃး မဝ်ၸႂ်မႃးၼႆၵေႃႈ ႁဵတ်းၵႂႃႇလႆႈ မၼ်းၵေႃႈဢမ်ႇပဵၼ်ႁၢင်ႈၼႆၶႃႈၼေႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလွင်ႈၸဝ်ႈဝူတ်ႈၸဝ်ႈၵၢမ်ႇၼႆ မၢင်ၵေႃႉၼႆႉၵေႃႈ တေဝူၼ်ႉ ဢူဝ်း ပဵၼ်မီးဝူတ်ႈၵၢမ်ႇဢီႈႁၢင်ႈဝႃႈ သင်ဝႃႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႂ်းၶမ်ႈၶိုၼ်းၼႆႉၵေႃႈ ပဵၼ်တိုဝ်ႉတၢင်းလီၶႃႈၼေႃႈ။ တိူင်ႇၵၢဝ်ႇယွၼ်းသူး ႁႂ်ႈၸဝ်ႈၵၢမ်ႇၼၢႆးဝဵၼ်းၼၼ်ႉ ပွႆႇဝၢင်းၶႂၢင်းပၼ်လႄႈ ၸိူင်ႉၼႆၶႃႈ။ ၵူပ်းၵိၼ်လိူၼ် ဢမ်ႇၼၼ်ၵေႃႈ လုၵ်ႈလိူၼ်ပဵၼ်သီလႅင်လိူတ်ႈ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဢတိၵ်ႈၼမိၵ်ႈဢၼ်ဢမ်ႇလီၶႃႈၼႃႇ။ ၵူၺ်းၵႃႈဝႃႈ မၼ်းပဵၼ်ၶိင်ႇၶၢဝ်းယၢမ်း တီႈဢၼ်ပၼ်ၾၢင်ႉတိူၼ်လႄႈ ပၼ်တိုဝ်ႉတၢင်း ႁႂ်ႈႁဝ်းၶႃႈၼၼ်ႉ ပိၼ်ႇပၢႆႇလႅၵ်ႈလၢႆႈတူဝ်ၸဝ်ႈၵဝ်ႇ ႁႂ်ႈႁဝ်းၶႃႈၼၼ်ႉ ပွႆႇဝၢင်းပၼ် မိူဝ်ႈၵႃႈၵွၼ်ႇပူၼ်ႉမႃး ယဝ်ႉၵေႃႈ တိူင်ႇၵၢဝ်ႇယွၼ်းသူး ႁႂ်ႈၸဝ်ႈဝူတ်ႈၸဝ်ႈၵၢမ်ႇၶဝ် ပွႆႇဝၢင်းၶႂၢင်းပၼ်ႁဝ်းသေၵေႃႈ သိုပ်ႇၽဝၸၢတ်ႈပၢၼ်ဢၼ်မႂ်ႇ ဢၼ်ၶိုၼ်ႈယႂ်ႇမႂ်ႇသုင် ဢၼ်မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵႂႃႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။